မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ၸုၼ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈ သိုၵ်းမၢၼ်ႈဢဝ်ၵူၼ်းမိူင်းတၢႆ မီးထိုင် 1786 ၵေႃႉယဝ်ႉ။ သိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃး ၶၢဝ်းတၢင်းပီပၢႆၼႆႉ ၵူၼ်းမိူင်းၼႂ်းမိူင်းႁူမ်ႈတုမ် ထုၵ်ႇႁႅမ်တၢႆ မီးထိုင်ၵႂႃႇ 1876 ၵေႃႉလႄႈ ဢၼ်ထုၵ်ႇတီႉၺွပ်းသႂ်ႇၶွၵ်ႈသမ်ႉ မီးထိုင် 10000 ပၢႆၼႆယဝ်ႉ။ ၸွမ်းၼင်ႇ ၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း Assistance Association for Political Prisoners AAPP ပိုၼ်ၽၢဝ်ႇဝႆႉဝႃႈ တင်ႈတႄႇဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ထိုင်ဝၼ်းထီႉ 31 လိူၼ်မေႇ ပီ 2022 ၶၢဝ်းတၢင်းပီပၢႆၼႆႉ သိုၵ်းမၢၼ်ႈၶႃႈႁႅမ်တၢႆပႅတ်ႈ ၵူၼ်းမိူင်းၼႂ်းမိူင်းႁူမ်ႈတုမ် မီးထိုင်ၵႂႃႇ 1876 ၵေႃႉသေ ဢၼ်တူၵ်းၶွၵ်ႈဝႆႉသမ်ႉ မီး 10847 ၵေႃႉ ဝႃႈၼႆ။ ၵူၼ်းမိူင်းၼုမ်ႇထဝ်ႈလဵၵ်ႉယႂ်ႇ ဢၼ်ထုၵ်ႇသိုၵ်းမၢၼ်ႈႁႅမ်တၢႆၼႆႉ ၵမ်ႈၽွင်ႈၵႂႃႇၼႄၵၢင်ၸႂ် ယွၼ်းသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၶိုၼ်း တီႈၸဝ်ႈဢႃႇၼႃႇသိုၵ်းလႄႈ လႆႈထုၵ်ႇၺႃးယိုဝ်းတၢႆပႅတ်ႈ။ ၼႂ်းပၢင်ၼႄၵၢင်ၸႂ် ၵမ်ႈၽွင်ႈၵေႃႈ ယူႇတီႈႁိူၼ်းသေ ဢမ်ႇၶဝ်ႈယုင်ႈၸွမ်းၵၢၼ်မိူင်းသင်လႄႈ ထုၵ်ႇႁႅမ်တၢႆပႅတ်ႈၵေႃႈမီးသေဢမ်ႇၵႃး ႁိူၼ်းၵူၼ်းမိူင်းလႄႈ ၶူဝ်းၶွင်ဢုၵ်ႉၸႃႇၵူၼ်းမိူင်း ထုၵ်ႇသိုၵ်းမၢၼ်ႈဢဝ်ၾႆးၽဝ်ပႅတ်ႈၵေႃႈ မီးတင်းၼမ် ဝႃႈၼႆ။ ယွၼ်ႉလွင်ႈမိူၵ်ႈမႆႈသိုၵ်းမၢၼ်ႈသေ ၵူၼ်းမိူင်းၵေႃႈ လႆႈဢွၼ်ၵၼ် ႁႃၵူႈလၢႆးတၢင်း တႃႇတေႃႇသူႈၶိုၼ်းသိုၵ်းမၢၼ်ႈလႄႈ ၽၢႆႇသိုၵ်းမၢၼ်ႈၵေႃႈ မီးလွင်ႈတုမ်ႉယွၼ်ႈမႃးမိူၼ်ၵၼ် ၸဵမ်ၵၢၼ်ပၢႆးမၢၵ်ႈမီး ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်မိူင်းၵၢၼ်သိုၵ်း ၸိူဝ်းၼႆႉ ဝႃႈၼႆ။ ၵူၼ်းဝၢၼ်ႈၵူၼ်းမိူင်း ၼႂ်းတိူင်းၸႄႈၵႅင်း ထုၵ်ႇၶႃႈတၢႆလႄႈ ၺႃးၽဝ်ဝၢၼ်ႈ ႁၢမ်းသုၼ်ႇလႆႈသုၼ်ႇပဵၼ်ၵူၼ်း။ ဝၼ်းထီႉ 31 လိူၼ်မေႇ ပီ 2022 ယၢမ်းၵၢင်ၼႂ် 9 မူင်း 15 ၼႃးထီးၼၼ်ႉ ၸုမ်းသိုၵ်းမၢၼ်ႈ ဢၼ်ထူဝ်းသိုၵ်းၵႂႃႇတၢင်းဝဵင်းယေႇဢူး တိူင်းၸႄႈၵႅင်းၼၼ်ႉ ဢဝ်မၢၵ်ႇလူင် ပိုတ်းယိုဝ်းၶဝ်ႈၼႂ်းဝၢၼ်ႈ တီႇတေႃး ၽၢႆႇဢွၵ်ႇဝဵင်းတီႇပႄးယိၼ်းလႄႈ မၢၵ်ႇလူင်တိူဝ်ႉၺႃးသွင်ၵေႃႉ ၽူဝ်မေးလုတၢႆသေဢမ်ႇၵႃး ၸုတ်ႇၽဝ်ပႃးလင်ႁိူၼ်းၵူၼ်းဝၢၼ်ႈထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈၼႄဝႃႈ ၶဝ်ပိုတ်းယိုဝ်းမၢၵ်ႇလူင်ယဝ်ႉ ၸင်ႇၶဝ်ဢဝ်ၾႆးၸုတ်ႇၽဝ်ၼႂ်းဝၢၼ်ႈၶႃႈဢေႃႈ။ ၾႆးမႆႈၵႂႃႇလင်ႁိူၼ်းၵႃႈႁိုဝ်ၼႆၼၼ်ႉတႄႉ ဢမ်ႇပႆႇလၢတ်ႈလႆႈၶႃႈ။ မိူဝ်ႈလဵဝ်ၵေႃႈ ၶဝ်တိုၵ်ႉၸုတ်ႇၽဝ်လင်ႁိူၼ်းယူႇဢေႃႈ။ ဢမ်ႇပဵၼ်ပၢင်တိုၵ်းၵၼ်သင်ၶႃႈ။ ၸုမ်းၶဝ်ၼႆႉယဝ်ႉၶႃႈ ပၼ်ႇသေၸုတ်ႇၽဝ်ဝၢၼ်ႈၵူၼ်းမိူင်းသေဢမ်ႇၵႃး ပိုတ်းယိုဝ်းပႃးမၢၵ်ႇလူင်လႄႈ တိူဝ်ႉၺႃးသွင်ၵေႃႉ ၽူဝ်မေးလုတၢႆထႅင်ႈၵွၼ်ႇၶႃႈ လၢတ်ႈၼႄၼင်ႇၼႆ။ ယွၼ်ႉသိုၵ်းမၢၼ်ႈတိုၵ်ႉယူႇၼႂ်းဝၢၼ်ႈသေ သိုပ်ႇပိုတ်းယိုဝ်းမၢၵ်ႇလူင်လႄႈ ၵူၼ်းဝၢၼ်ႈၸမ် 10000 ၵေႃႉၼႆႉ လႆႈပၢႆႈၽေးသွၼ်ႈသဝ်းဝႆႉတီႈလွတ်ႈၽေး ဝႃႈၼႆ။ လိူဝ်သေၼႆႉ ၸုမ်းသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ပႃးလင်ႁိူၼ်းၵူၼ်းမိူင်း ၼႂ်းၸႄႈဝဵင်းတီႇပႄးယိၼ်း မိူၼ်ၼင်ႇ ဝၢၼ်ႈတယႅတ်ႉတေႃး ထုၵ်ႇၽဝ်ၵႂႃႇ 24 လင်၊ ဝၢၼ်ႈၼၵႃးတူၼ်း 48 လင်၊ ဝၢၼ်ႈဢိၼ်ႇပိၼ်ႇ 34 လင်၊ ဝၢၼ်ႈမၸီးဢူတ်ႉ သွင်လင်လႄႈ ပိုတ်းယိုဝ်းပႃးၵူၼ်းဝၢၼ်ႈသွင်ၵေႃႉတၢႆပႃး ဝႃႈၼႆ။ ဝၼ်းထီႉ 30 လိူၼ်မေႇ ပီ 2022 ၼၼ်ႉ ၼႂ်းၸႄႈဝဵင်းတၢၼ်ႉသျႄႇ တိူင်းၸႄႈၵႅင်းၵေႃႈ သိုၵ်းမၢၼ်ႈပိုတ်းယိုဝ်းၵွင်ႈလူင်ၵွင်ႈဢွၼ်ႇသေ ၶဝ်ႈယႃႉလႅဝ်ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ဢွင်ႇသျၢၼ်းတႃႇလႄႈ လင်ႁိူၼ်း 100 ပၢႆ ၾႆးလႆႈမႆႈၵႂႃႇ ဝႃႈၼႆ။ ဝၢၼ်ႈဢွင်ႇသျၢၼ်းတႃႇၼႆႉ လင်ႁိူၼ်းၵူၼ်းဝၢၼ်ႈမီး 170 လင်၊ မိူဝ်ႈလဵဝ်ၸုတ်ႇၽဝ်လင်ႁိူၼ်း 100 ပၢႆလႄႈ ဝႃႈၸမ်မူတ်းတင်းဝၢၼ်ႈၼႆယဝ်ႉ။ ၵူၼ်းဝၢၼ်ႈတႄႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်း လွတ်ႈၽေးလီၵၼ်ယူႇ ဝႃႈၼႆ။ မိူဝ်ႈလဵဝ် ၸုမ်းသိုၵ်းမၢၼ်ႈၶဝ် ပၵ်းတပ်ႉဝႆႉတီႈဝၢၼ်ႈတႃႉသႄႇၸေးလႄႈ ဝၢၼ်ႈမျွၵ်ႉဢိၼ်းသေ ၸုတ်ႇၽဝ်ယႃႉလႅဝ်လင်ႁိူၼ်းၵူၼ်းဝၢၼ်ႈထႅင်ႈယူႇ။ လင်ႁိူၼ်းထုၵ်ႇၽဝ်ၵႂႃႇၵႃႈႁိုဝ်ၼႆတႄႉၵေႃႈ ပႆႇလႆႈႁူႉၸွမ်း ဝႃႈၼႆဢေႃႈၶႃႈ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်း